ယႃႇဢဝ်ႁူဝ်ၸႂ် ၵႂႃႇမတ်ႉၵိုၵ်းဝႆႉတီႈတိၼ်ၽႂ်။ မီးၵူၼ်းလၢႆၵေႃႉ ၵႆႉဢဝ်ႁူဝ်ၸႂ်တူဝ်ၸဝ်ႈၵဝ်ႇ ၵႂႃႇမတ်ႉၵိုၵ်းဝႆႉ တီႈတိၼ်ၵေႃႉႁၵ်ႉၶဝ်။ ၼၼ်ႉၵေႃႈပဵၼ်ယွၼ်ႉလွင်ႈၶဝ် ၶႂ်ႈပႆႁူမ်ႈၵႂႃႇၸွမ်း ၵေႃႉဢၼ်ၶဝ်ႁၵ်ႉၼၼ်ႉၵူၺ်း။ ၵူၺ်းၼႃႇ ဝၢႆးလိုၼ်းမႃးၵေႃႈ လႆႈငဝ် လႆႈတိူဝ်ႉၸႂ် ၼႂ်းၶိုင်ႈၵၢင်တၢင်း ယွၼ်ႉၺႃးၶဝ်ယဵပ်ႇတိုပ်ႉ ႁူဝ်ၸႂ်ႁဝ်းၵႂႃႇၸွမ်း။ လိုၼ်းသုတ်း ၵူၼ်းတီႈၸဵပ်းၵေႃႈ ပဵၼ်ႁဝ်းၵူၺ်း။ ၶဝ်ယင်းပၢႆလီၸင်းထႅင်ႈလူးၵွၼ်ႇ တီႈႁဝ်းႁဵတ်းႁႂ်ႈၶဝ် ပႆတၢင်းၵႂႃႇဢမ်ႇပေႃးငၢႆႈ။ ၵွပ်ႈဝႃႈ တွၼ်ႈတႃႇၶဝ် ႁဝ်းပဵၼ်မိူၼ်ၵွၼ်ႈႁိၼ် ၵႂႃႇသပ်းဝႆႉတီႈတိၼ်ၶဝ်သေ ႁဵတ်းႁႂ်ႈၶဝ်ပႆတၢင်းဢမ်ႇပေႃးၵႂႃႇလႆႈငၢႆႈ။ မႃးထိုင်တီႈၼႆႈယဝ်ႉ ၸၢမ်းဝူၼ်ႉတူၺ်းလီလီဝႃႈ ႁဝ်းထုၵ်ႇလီၵဵပ်းႁူဝ်ၸႂ်ႁဝ်းၶိုၼ်းမႃးယူႇႁိုဝ်။ ပေႃးၶဝ်ဢမ်ႇဢဝ်မၼ်း ဢမ်ႇလုမ်းလႃးမၼ်း တေပၼ်ၶဝ်လၢၵ်ႈမၼ်းၵႂႃႇၸွမ်းတိၼ်ၶဝ်ၸိူင်ႉၼၼ်ႁႃႉ။ ႁဝ်းတေလႆႈယဵၼ်းၸႂ်ပၼ်ၶဝ် ယဵပ်ႇတိုပ်ႉမၼ်းၵႂႃႇတေႃႇၸူဝ်ႈႁႃႉ။ ၶဝ်ၵေႃႈႁိူဝ်ႉ ႁဝ်းၵေႃႈၸဵပ်း လွင်ႈႁၵ်ႉၶဝ် ဢမ်ႇတၢပ်ႈႁၵ်ႉမိူၼ်ၼင်ႇဢမ်ႇႁၵ်ႉတူဝ်ၸဝ်ႈၵဝ်ႇ။ လွင်ႈႁၵ်ႉၶဝ် ဢမ်ႇတၢပ်ႈလူဝ်ႇၵႂႃႇဢဝ် ႁူဝ်ၸႂ်ႁဝ်းပၼ်ၶဝ်ယဵပ်ႇတိုပ်ႉ။ လွင်ႈဢၼ်ႁၢင်ႈႁၢႆႉၼႃႇၼၼ်ႉၵေႃႈ ပဵၼ်လွင်ႈတီႈဢၼ်ႁဝ်း ဢမ်ႇႁၼ်ထိုင်ၵႃႈၶၼ်တူဝ်ၸဝ်ႈၵဝ်ႇယဝ်ႉ ၵူၼ်းတၢင်ႇၵေႃႉသမ်ႉ တေႁၼ်ၵႃႈၶၼ်မၼ်းလႆႈၸိူင်ႉႁိုဝ်။ ၵႄႈသိူၵ်ႈဢၼ်မတ်ႉဝႆႉၼၼ်ႉလႄႈ ပွႆႇႁႂ်ႈၶဝ်ပႆၵႂႃႇငၢႆႈလူမ်ၸႂ်ၶဝ် ပွႆႇႁႂ်ႈၶဝ်ပဵၼ်တူဝ်လွတ်ႈလႅဝ်းလႄႈ။ ၵူၼ်းတီႈဢၼ်ႁၵ်ႉႁဝ်းလႄႈ ၽွမ်ႉတႃႇတေလုမ်းလႃး ႁူဝ်ၸႂ်လုၵ်ႈၼၼ်ႉ တိုၵ်ႉမီးထႅင်ႈယူႇတင်းၼမ်။ ပေႃးဢမ်ႇႁတ်းယုမ်ႇဝႃႈ ၽႂ်တေႁၵ်ႉႁဝ်းတႄႉ ယၵ်ႉတူၺ်းၼႂ်းမၢၼ်ႇၸမ်ႈၼၼ်ႉလႄႈ ၵူၼ်းၼႂ်းမၢၼ်ႇၸမ်ႈၼၼ်ႉဢိူဝ်ႈ ပဵၼ်ၵူၼ်းတီႈလူဝ်ႇလုမ်းလႃး။ ယၵ်ႉတူၺ်းၼႂ်းမၢၼ်ႇၸမ်ႈၼၼ်ႉလႄႈဝႃႈ ၵူၼ်းၼႂ်းမၢၼ်ႇၸမ်ႈၼၼ်ႉ ၼႃႈမိူၼ်ၽႂ်။ ပေႃႈမႄႈလၢႆၵေႃႉလၢတ်ႈဝႃႈ တၢင်းႁၵ်ႉတီႈဢၼ်လူဝ်ႇၼၼ်ႉ မၼ်းဢမ်ႇမိူၼ်ၵၼ်။ ႁၵ်ႉမဵဝ်းၼႃႈႁိူၼ်း ႁၵ်ႉမဵဝ်းၵေႃႉႁၵ်ႉ မၼ်းပိူင်ႈၵၼ် ၸႂ်ႈယဝ်ႉ မၼ်းၸၢင်ႈတေပိူင်ႈၵၼ်ယူႇ။ ၵွပ်ႈဝႃႈ ပေႃႈမႄႈႁၵ်ႉႁဝ်း တေႃႈၼင်ႇႁူႉဝႃႈ ႁဝ်းပဵၼ်ၵူၼ်းဢမ်ႇလီ။ ပေႃႈမႄႈႁၵ်ႉႁဝ်း တေသဵမ်မိူဝ်ႈယင်းပႆႇလႆႈႁၼ်ၼႃႈ။ ပေႃႈမႄႈႁၵ်ႉႁဝ်း တေႃႈၼင်ႇဢမ်ႇလူဝ်ႇႁူႉဝႃႈ ႁဝ်းႁၵ်ႉၶဝ်ၼမ်တၢၼ်ႇလႂ်။ ပေႃႈမႄႈႁၵ်ႉႁဝ်း တေႃႈၼင်ႇႁဝ်းယင်းဢမ်ႇလႆႈၶတ်းၸႂ်ႁဵတ်းပၼ်သင်။ ႁဝ်းၸင်ႇလႆႈတူၺ်းၶၢမ်ႈပႅတ်ႈ တၢင်းႁၵ်ႉဢၼ်လႆႈမႃးငၢႆႈငၢႆႈၸိူင်ႉၼၼ်ႁႃႉ။ ႁၵ်ႉတူဝ်ၸဝ်ႈၵဝ်ႇလႄႈ ႁၵ်ႉၵူၼ်းၼႂ်းၼႃႈႁိူၼ်းၼႆႉ ပဵၼ်ၶေႃႈတွပ်ႇဢၼ်လီလိူဝ်သေပိူၼ်ႈယဝ်ႉ။ ပေႃးတၢင်းႁၵ်ႉမၼ်း ႁဵတ်းႁႂ်ႈႁဝ်းၸဵပ်းလူၼ်ႉလိူဝ်ၼႃႇ။ ပေႃးဝႃႈႁဝ်းႁၵ်ႉတူဝ်ၸဝ်ႈၵဝ်ႇဢမ်ႇပဵၼ် ႁဝ်းတေၵႂႃႇႁၵ်ႉၽႂ် ၼင်ႇမီးသတိလႆႈၸိူင်ႉႁိုဝ်။ တေသိုပ်ႇၵႂႃႇႁႃႉ ဢမ်ႇၼၼ်တေပေႃးၵၼ်ၼႆႉ။ ႁၵ်ႉတူဝ်ၸဝ်ႈၵဝ်ႇႁႂ်ႈမေႃၵွၼ်ႇလႄႈ ဢွၼ်တၢင်းတေၵႂႃႇယွၼ်းႁႂ်ႈၽႂ်မႃးႁၵ်ႉတူဝ်ၸဝ်ႈၵဝ်ႇၼၼ်ႉ။ ယႃႇပွႆႇႁႂ်ႈၽူႈၸၢႆးၵေႃႉလႂ် မႃးတႅၼ်းတၢင်ၵူႈလွင်ႈၼႂ်းၸၢတ်ႈပၢၼ်သူၼႃႇ။ ႁႂ်ႈတွင်းဝႆႉဝႃႈ ယိင်ႈႁဝ်းၽၢၵ်ႇတၢင်းမုင်ႈမွင်းဝႆႉတီႈၶဝ်ၼမ်တၢၼ်ႇလႂ် ၵမ်းလိုၼ်းသုတ်းမႃး ႁဝ်းတေလႆႈတိူဝ်ႉၸႂ်ၼမ်တၢၼ်ႇၼၼ်ႉဢိူဝ်ႈ။ ယႃႇၶတ်းၸႂ်လႅၵ်ႈလၢႆႈတူဝ်ၸဝ်ႈၵဝ်ႇ တႃႇႁႂ်ႈၶဝ်မႃးၶဝ်ႈၸႂ်ၼႃႇ။ သင်ဝႃႈၽႂ်ၵေႃႉၼိုင်ႈတေမႃးႁၵ်ႉသူ ႁႂ်ႈၶဝ်ႁၵ်ႉသူလူၺ်ႈတူဝ်တႄႉသူလႄႈ တၢင်းယၢမ်ႈတႄႉသူၼႆႉ လီလိူဝ်သုတ်းယဝ်ႉ။ ယႃႇပေပွႆႇၽႃႈၵူႈလွင်ႈ တႃႇလႅၵ်ႈဢဝ်တၢင်းႁၵ်ႉမႃး။ သင်ဝႃႈဝၼ်းလႂ်တၢင်းႁၵ်ႉသုတ်းသဵင်ႈၵႂႃႇ သူတေဢမ်ႇၵိုတ်းလိူဝ်ဢီႈသင်ဢိူဝ်ႈၼႃႇ။ ၶဝ်မၢၵ်ႈမီးၼႃႇသေတႃႉၵေႃႈ ယႃႇပေမုင်ႈမွင်းဝႃႈ ၶဝ်တေလဵင်ႉလူလုမ်းလႃးသူၵႂႃႇတေႃႇၸူဝ်ႈ။ သူလူဝ်ႇမေႃႁဵတ်းႁႂ်ႈတူဝ်ၸဝ်ႈၵဝ်ႇမီးၵႃႈၶၼ်ဢိူဝ်ႈ။ သင်ဝႃႈမိူဝ်ႈလႂ်ၶဝ်တူၺ်းႁၼ်ဝႃႈ သူဢမ်ႇမီးၵႃႈၶၼ်ယဝ်ႉၸိုင် ၶဝ်တေၵႂႃႇပၼ်ၵႃႈၶၼ်ၼိူဝ်ၽူႈယိင်းၵေႃႉမႂ်ႇဢိူဝ်ႈ။ ယႃႇပၼ်ၶၢဝ်းယၢမ်းၶဝ် ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ။ မၢင်လွင်ႈၼႆႉ ဝၢင်းၶႂၢင်းပၼ်ၵၼ်လႆႈတင်းၸူဝ်ႈဢိူဝ်ႈ။ မၢင်လွင်ႈၼႆႉ ဝၢင်းၶႂၢင်းမိူဝ်ႈလႂ်ၵေႃႈ ပဵၼ်ႁွႆးၸဵပ်း ဢၼ်တေႁဵတ်းႁၢႆႉၸႂ်သူၵႂႃႇတေႃႇၸူဝ်ႈ။ ယႃႇပေၵႆႉပွင်ႉမေႃးၸွမ်းလွင်ႈလဵၵ်ႉလဵၵ်ႉၼႃႇပူၼ်ႉတီႈ။ ႁႂ်ႈႁူႉဝႆႉဝႃႈ ၽူႈၸၢႆးၵေႃႈ မိူၼ်ၸိူင်ႉၼင်ႇလုၵ်ႈဢွၼ်ႇယဝ်ႉ ၶဝ်လူဝ်ႇၵူၼ်းၸွမ်းၸႂ်ဢိူဝ်ႈ။ မိူဝ်ႈသူႁူႉဝႃႈ ၶဝ်ဢမ်ႇႁၵ်ႉသူယဝ်ႉ ယႃႇၶႂ်ႈတိုတ်ႉၸၼ်ဝႆႉၼႃႇ ပွႆႇပၼ်မိုဝ်းၶဝ်သေလႄႈ။ ၶွပ်ႈၸႂ်ထိုင်ၵူႈၵေႃႉသေ ပိၼ်ႇတႅမ်ႈ မွၵ်ႇမွင်းၽူၼ်လၢႆးၶႃႈ။ သိုပ်ႇၶႆႈၼႄၶိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် KC မႂ်ႇသုင်ၶႃႈ။